မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ လႆႈမႃးထူပ်းႁၼ်ၵၼ် ၵႃႈၼႂ်းၸုမ်းၼေႃႈ ၼႂ်းဢွၼ်ႇလၢႆးသေလႄႈ ႁဝ်းၶႃႈ လႆႈမႃးႁဵတ်းမိၵ်ႉသႃႇယႃႈၸွမ်းၵၼ် လႆႈမႃးသူးတွင်းၸွမ်းၵၼ် ယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ် ဢမ်ႇၵႃး လႆႈမႃးႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈၼေႃႈ သမ်ႇမႃႇၵျၢမ်းလိၵ်ႈၼၼ်ႉ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ မိူဝ်ႈၼႆႉ ၸူၼ်ႁဝ်းၶႃႈ ပႆႇႁဵၼ်းၼုၵ်ႈၵပၢတ်ႈၸဝ်ႈ ႁဝ်းၶႃႈ သူးတွင်းသၵ်ႉၵႃႇၽြႃးပဵၼ်ၸဝ်ႈၵမ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ယၢမ်းမိူဝ်ႈလဵဝ်ၼႆႉ ၶိင်ႇမိူဝ်ႈလဵဝ်ၼႆႉ ႁဝ်းၶႃႈ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ။ ၸဝ်ႈၶႃႈ ၶႅၼ်းတေႃႈ မႃးၸႃႇၸွႆႈထႅမ်ႁဝ်းၶႃႈသေၵမ်းၶႃႈ။ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ သွၼ်းလေႃႇၼိူဝ်ႁဝ်းၶႃႈၵူႈၵေႃႉ မႄးႁႅၼ်းႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉဢဝ် ၼုၵ်ႈၵပၢတ်ႈၵျၢမ်းတြႃးၸဝ်ႈႁဝ်းၶႃႈလႄႈ ႁႂ်ႈႁဝ်းၶႃႈလႆႈႁူႉထွမ်ႇပွင်ႇလႅင်း လီလီငၢမ်းငၢမ်းၵူၺ်းဢမ်ႇၵႃး ၼင်ႇႁိုဝ်တေလႆႈဢသၢၵ်ႈတိပ်းၸွမ်းၼင်ႇ ၼုၵ်ႈၵပၢတ်ႈၸဝ်ႈၶႃႈၼၼ်ႉ ၶႅၼ်းတေႃႈ မႃးၸႃႇၸွႆႈထႅမ်သေၵမ်း ဝႃႈၼႆ သူးတွင်းသၵ်ႉၵႃႇ ၼႂ်းၸဝ်ႈႁဝ်းၶႃႈ ဢိင်သွၼ်ပိုင်ႈ မႁႃႇၼႃမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ယိၼ်းလီၶႃႈ ဢေႃႈၶႃႈ လႆႈသျႄးဢိၼ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ၸဝ်ႈႁၼ်ၶႃႈသြႃႇ။ လႆႈႁၼ်ယူႇၶႃႈ။ ဢေႃႈၶႃႈ thank you။ မိူဝ်ႈၼႆႉ ဢၼ်ႁဝ်းၶႃႈတေလႆႈလဵပ်ႈႁဵၼ်းၼၼ်ႉ ပဵၼ်လွင်ႈဢၼ်ဝႃႈ ႁၢပ်ႇဢဝ်သဝ်လၵ်းဝႃးမိုဝ်း ဢၼ်ဝႃႈၼၼ်ႉၶႃႈၼေႃႈ။ ႁၢပ်ႇဢဝ်သဝ်လၵ်းဝႃးမိုဝ်း။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၶရိတ်ႉယၢၼ်ႇ တပႄးၸဝ်ႈၸိူဝ်းၼႆႉ ႁဝ်းၶႃႈ ၵႆႉၵႆႉထွမ်ႇ ၵႆႉၵႆႉငိၼ်း ၵႆႉၵႆႉလႆႈႁၼ် ၼႂ်းပပ်ႉတြႃးၵျၢမ်းလိၵ်ႈၼေႃႈ။ သြႃႇမႃးၶဝ်ၵေႃႈ ယၢမ်ႈလၢတ်ႈတႃႇသေႇ ႁဝ်းၵေႃႈ ၵႆႉယၢမ်ႈႁၼ်တႃႇသေႇ ၵျၢမ်းၼႆႉၶႃႈလူး။ ႁၢပ်ႇဢဝ်သဝ်လၵ်းဝႃးမိုဝ်း။ ၸဝ်ႈယေႇသုဝႃႈ ပေႃးသူၶႂ်ႈပဵၼ်တပႄးၵဝ်ၸိုင် ႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်ၵဝ်တႃႉ ဝႃႈၼႆၶႃႈ။ ၵွပ်ႈၵေႃႈၼႆ ႁဝ်းၶႃႈလႆႈငိၼ်းၼမ်ၼႃႇၶႃႈယဝ်ႉ။ ၵူၺ်းၵႃႈ မၢင်ၵေႃႉၵေႃႈ ဢမ်ႇပေႃးႁူႉပွင်ႇ ဢထိပ်ႉပႄႇမၼ်း ဢၼၵ်ႉ ဢထိပ်ႉပႄႇမၼ်းၶႃႈ။ ႁဝ်းၶႃႈတေလႆႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇ ၶႂ်ႈဝႃႈပွင်ႇသင်။ မိူဝ်ႈၼႆႉ ႁဝ်းၶႃႈလဵပ်ႈႁဵၼ်းဢိတ်းၶႃႈၼေႃႈ။ ၼုၵ်ႈၵပၢတ်ႈၸဝ်ႈလၢတ်ႈဝႆႉၸိူင်ႉႁိုဝ် တၢင်းဢၼ်ႁၢပ်ႇဢဝ်သဝ်လၵ်းဝႃးမိုဝ်း ၶႂ်ႈဝႃႈပွင်ႇသင် ၼေႃႈ။ ပေႃးၶႃႈတူၺ်းၵၼ်ၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 19 ၶေႃႈ 16 တေႃႇ 17 ႁဝ်းၶႃႈလႆႈႁၼ် မိူဝ်ႈၼၼ်ႉ ၶုၼ်ၽိလၢတ်ႈ ၸင်ႇဢဝ်ၸဝ်ႈယေႇသု ဢၢပ်ႈပၼ်ၵႃႈၼႂ်းမိုဝ်းၶဝ် ႁႂ်ႈၶဝ်လႆႈဢဝ်မၼ်းၸဝ်ႈ ၵႂႃႇတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းလႄႈ ၶဝ်ၵေႃႈဢဝ်မၼ်းၸဝ်ႈဢွၵ်ႇၵႂႃႇဢေႃႈ။ မၼ်းၸဝ်ႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေလႄႈ ဢွၵ်ႇၵႂႃႇၸူးၵႃႈတီႈဢၼ်လႆႈႁွင်ႉႁဵၵ်ႈၸိုဝ်ႈ ၵွင်းၵွၵ်းႁူဝ်ၼၼ်ႉဢေႃႈ။ တီႈၼၼ်ႈၸမ်ႉ ၸွမ်းၼင်ႇၵႂၢမ်းၽႃႇသႃႇႁေႇပြႄးၶဝ်ဝႃႈ ၵေႃးလၵေႃးထႃႉ ဝႃႈၼႆဢေႃႈ။ ပီႈၼွင်ႉၶဝ် ၼႆႉပဵၼ်ဢွၼ်တၢင်းသုတ်း ႁဝ်းၶႃႈလႆႈႁၼ် ၸဝ်ႈယေႇသု ႁၢပ်ႇဢဝ်သဝ်လၵ်းဝႃးမိုဝ်း တူဝ်ၸဝ်ႈၵဝ်ႇသေလႄႈ ၶိုၼ်ႈၵႂႃႇၵႃႈၼိူဝ်လွႆၵွင်းၵွၵ်းႁူဝ် တႃႇတေလႆႈၶၢမ်ႇပိူၼ်ႈ တွၵ်ႇမၼ်းၸဝ်ႈ ၸပ်းၵႃႈၼိူဝ်သဝ်လၵ်းဝႃးမိုဝ်းၶႃႈ။ ၸဝ်ႈယေႇသု ႁၢပ်ႇဢဝ်သဝ်လၵ်းဝႃးမိုဝ်းၸဝ်ႈၵဝ်ႇ ႁၢပ်ႇဢဝ်သဝ်လၵ်းဝႃးမိုဝ်းၸဝ်ႈၵဝ်ႇလႄႈ ၵႂႃႇ ႁႂ်ႈလႆႈၶၢမ်ႇတွၵ်ႇၸပ်း ၵႃႈၼိူဝ်သဝ်လၵ်းဝႃးမိုဝ်း တူၺ်းၶႃႈလူး။ ႁဝ်းၶႃႈ ပေႃးတေၵႂႃႇႁဵၼ်း ပေႃးႁဵၼ်းၼႂ်းပပ်ႉလိၵ်ႈၵေႃႈ ႁဝ်းၶႃႈလႆႈႁၼ်ၸဝ်ႈယေႇသု ၵိၼ်းၸႂ်ၵႃႈႁိုဝ် ၼၵ်းၵႃႈႁိုဝ်ၼႆ မၼ်းၸဝ်ႈလူမ်ႉပႅတ်ႈ ၸဵတ်းပွၵ်ႈတႅင်းတႅင်းၶႃႈဝႃႈ။ မၼ်းၸဝ်ႈလူမ်ႉၼိူဝ်ႁူၼ်တၢင်း ၸဵတ်းပွၵ်ႈၶႃႈ။ သဝ်လၵ်းဝႃးမိုဝ်းၵေႃႈ ၼၵ်းၼႃႇၶႃႈ။ ဢဝ် တုမ်ႇမႆႉလူင်ၼေႃႈ မိူဝ်ႈၼၼ်ႉ တုမ်ႇမႆႉလူင် ယႂ်ႇၵေႃႈယႂ်ႇ ၼၵ်းၵေႃႈၼၵ်း ၼေႃႈ ႁၢမ်သေလႄႈ ၶိုၼ်ႈၵႂႃႇၼိူဝ်လွႆ။ ႁဝ်းၶႃႈလႆႈႁၼ်ၸိုင် ၸဝ်ႈယေႇသု ၵွပ်ႈသင်လႃႇ သမ်ႉႁၢပ်ႇဢဝ်သဝ်လၵ်းဝႃးမိုဝ်း သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇဝႃႈ သဝ်လၵ်းဝႃးမိုဝ်း ဢၼ်မၼ်းၸဝ်ႈတေလႆႈၶၢမ်ႇပိူၼ်ႈတွၵ်ႇၼၼ်ႉသေလႄႈ ၶၢမ်ႇယၢပ်ႇ ၶၢမ်ႇပိူၼ်ႈတုၵ်ႉၶ ၶၢမ်ႇၸဵပ်း ၶၢမ်ႇၸႅပ်ႇ ၶိုၼ်ႈၵႂႃႇၼိူဝ်လွႆ တေၵႂႃႇၶၢမ်ႇတၢႆပုၼ်ႈႁဝ်း။ ဢၼ်ၼႆႉ ႁဝ်းၶႃႈလႆႈႁူႉလွင်ႈဝႃႈ ဢေႃႈ သဝ်လၵ်းဝႃးမိုဝ်းၸဝ်ႈယေႇသု ဢၼ်မၼ်းၸဝ်ႈႁၢပ်ႇၼၼ်ႉ ပုၼ်ႈတႃႇႁဝ်းယဝ်ႉ၊ ပုၼ်ႈတႃႇတေလႆႈၶၢမ်ႇတၢႆပုၼ်ႈႁဝ်း။ ဢၼ်မၼ်းႁၼ်ၸိူင်ႉၼႆၶႃႈၼေႃႈ။ သမ်ႉထႅင်ႈ ၵျၢမ်းလိၵ်ႈဢေႃးဝႃႇတ ၵႃႇလတီႇ မၢႆ 3 ၶေႃႈ 13 မီးဝႆႉၸိူင်ႉႁိုဝ်။ ၵေႃႉဢၼ်လႆႈၶၢမ်ႇတၢင်းဢၼ်ႁွႆႈဢဝ်ၽႅၼ်ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ၵိၼ်ဝႃႈဢေႃႈ။ ဝႃႈၼင်ႇၼႆၼၼ်ႉ ၸဝ်ႈၶရိၸ်ႈလႆႈၶၢမ်ႇတၢင်းဢၼ်ၵိၼ်ဝႃႈ ပုၼ်ႈႁဝ်းလႄႈ ထုတ်ႇဢဝ်ႁဝ်းဢွၵ်ႇသေၵႃႈၼႂ်းတၢင်းဢၼ်ပိင်းၺၢပ်ႈတြႃးၵိၼ်ဝႃႈၼၼ်ႉဢေႃႈ။ ထိုင်ၶႃႈလူး ဢထိပ်ႉပႄႇမၼ်းပဵၼ်ၼႆၶႃႈၼႆ ၼေႃႈ။ မၼ်းပွင်ႇဝႃႈ ၼေႃႈ သဝ်လၵ်းဝႃးမိုဝ်းၼၼ်ႉ ၼေႃႈ သဝ်လၵ်းဝႃးမိုဝ်းၼၼ်ႉၸိုင် ပဵၼ်တၢင်းဢၼ်ၵိၼ်ဝႃႈ။ ၸဝ်ႈယေႇသု ၶၢမ်ႇတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉၸိုင် ပဵၼ်တၢင်းဢၼ်လႆႈၶၢမ်ႇတၢင်းဢၼ်ၵိၼ်ဝႃႈ၊ တၢင်းဢၼ်ၽြႃးပဵၼ်ၸဝ်ႈၵိၼ်ဝႃႈ၊ ၽြႃးပဵၼ်ၸဝ်ႈၵိၼ်ဝႃႈႁဝ်းဢႃႈ၊ ၵိၼ်ဝႃႈၵူၼ်းဢႃႈ။ ၵွပ်ႈပိူဝ်ႈၵူၼ်းႁဵတ်းဝူတ်ႈဢပျတ်ႈ ၽိတ်းပိူင်တြႃးၽြႃးပဵၼ်ၸဝ်ႈလႄႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၵိၼ်ဝႃႈၶႃႈ ၵူၼ်းႁဝ်းၶႃႈၼႆႉ။ ၵူၺ်းၵႃႈ ၸဝ်ႈယေႇသုၶၢမ်ႇတၢင်တူဝ်ႁဝ်းၶႃႈ မၼ်းၸဝ်ႈၶိုၼ်ႈၵႂႃႇၵႃႈၼိူဝ်သဝ်လၵ်းဝႃးမိုဝ်းလႄႈ ၶၢမ်ႇတၢင်းဢၼ်တွၵ်ႇၸပ်းၵႃႈၼိူဝ်သဝ်လၵ်းဝႃးၼၼ်ႉ ပဵၼ်တၢင်းဢၼ်လႆႈၶၢမ်ႇတၢင်းဢၼ်ၵိၼ်ဝႃႈ ပုၼ်ႈႁဝ်းၶႃႈ ပုၼ်ႈႁဝ်းၶႃႈ။ ၸဝ်ႈၶရိၸ်ႈလႆႈၶၢမ်ႇတၢင်းဢၼ်ၵိၼ်ဝႃႈ ပုၼ်ႈႁဝ်းလႄႈဝႃႈ ၽုတ်းဢဝ်ႁဝ်းဢွၵ်ႇသေၵႃႈၼႂ်းတၢင်းဢၼ်ပိၺ်ႇၺၢပ်ႈတြႃးၵိၼ်ဝႃႈၼၼ်ႉဢေႃႈ။ ၵွပ်ႈပိူဝ်ႈပိၺ်ႇၺၢပ်ႈတြႃးလႄႈ ၵူၼ်းႁဝ်းၶႃႈ တေလူႉတေသုမ်း တေတၢႆၵူႈၵေႃႉ တေတူၵ်းမိူင်းငရၢႆးၵူႈၵေႃႉၶႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇတူၵ်းမိူင်းငရၢႆးၼၼ်ႉ တေလွတ်ႈသေ ပိၺ်ႇၺၢပ်ႈတြႃးၼၼ်ႉၸိုင် တေလွတ်ႈသေတၢင်းဢၼ်ပိၺ်ႇၺၢပ်ႈတြႃးၵိၼ်ဝႃႈၼၼ်ႉၸိုင် ၸဝ်ႈယေႇသုၶၢမ်ႇတၢင်းဢၼ်ၵိၼ်ဝႃႈယဝ်ႉ။ ဢၼ်ၼႆႉပဵၼ်ဢၼ်ဢထိပ်ႉပႄႇမၼ်းၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇတွင်းလီလီၶႃႈၼႃႈ။ တၢင်းဢၼ်ၸဝ်ႈယေႇသုၶၢမ်ႇတၢင်းတၢႆ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉၸိုင် ပဵၼ်တၢင်းဢၼ်ၸဝ်ႈယေႇသုၶၢမ်ႇတၢင်းဢၼ်ၵိၼ်ဝႃႈ တၢင်တူဝ်ႁဝ်းၶႃႈ ၼေႃႈ ပီႈၼွင်ႉၶဝ်။ ၸွမ်းတႄႉ ၼႂ်းကျမ်းၸဝ်ႈလုၵႃႇ မၢႆ 14 ၶေႃႈ 27 ႁဝ်းၶႃႈတေလႆႈႁၼ်ဝႆႉဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေလႄႈ ၸွမ်းပႃႈလင်ၵဝ်ၼၼ်ႉ ၵေႃႉၼၼ်ႉ ဢမ်ႇပဵၼ်တပႄးၵဝ်လႆႈ။ ပီႈၼွင်ႉၶဝ် ၸွင်ႇႁဝ်းၶႃႈတေဝႃႈလႆႈ ၵဝ်ၶႃႈပဵၼ်တပႄးၸဝ်ႈယဝ်ႉ။ ၸွင်ႇႁဝ်းၶႃႈတေဝႃႈလႆႈ ၵဝ်ၶႃႈပဵၼ်တပႄးၸဝ်ႈယေႇသုၶႃႈယဝ်ႉ။ ပေႃးႁဝ်းၶႃႈဝႃႈလႆႈ ၵဝ်ၶႃႈပဵၼ်တပႄးၸဝ်ႈယေႇသု ဝႃႈၼႆၸိုင် ႁဝ်းၶႃႈတေလႆႈပဵၼ်ၵေႃႉဢၼ်ႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇ ၼေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇၼၼ်ႉ ဢမ်ႇပဵၼ်တပႄးၸဝ်ႈလႆႈၶႃႈ။ ဢမ်ႇပဵၼ်တပႄးၸဝ်ႈလႆႈ၊ ဢမ်ႇပဵၼ်တပႄးၸဝ်ႈယေႇသုလႆႈၶႃႈ ပီႈၼွင်ႉၶဝ်။ သူၸဝ်ႈႁဝ်းၶႃႈၸိူဝ်းၼႆႉၶႃႈ ပေႃးႁဝ်းၶႃႈယင်းဢမ်ႇႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်ၸဝ်ႈယေႇသုၸိုင် ႁဝ်းၶႃႈဢမ်ႇပဵၼ်တပႄးၸဝ်ႈယေႇသုၶႃႈ။ ၵမ်းၼႆႉ ႁဝ်းၶႃႈလူဝ်ႇႁူႉ ႁဝ်းၶႃႈလူဝ်ႇႁူႉ ပေႃးဝႃႈႁဝ်းၶႃႈပဵၼ်တပႄးၸဝ်ႈဝႃႈၸိုင် ႁဝ်းၶႃႈတေလႆႈပဵၼ်ၵေႃႉႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်ၸဝ်ႈယေႇသု။ တၢင်းဢၼ်ႁၢပ်ႇဢဝ်သဝ်လၵ်းဝႃးမိုဝ်းၼၼ်ႉပဵၼ်ဢီသင် ႁဝ်းၶႃႈလႆႈငိၼ်းမႃးယဝ်ႉ။ တၢင်းဢၼ်ၶၢမ်ႇ တၢင်းဢၼ်ၵိၼ်ဝႃႈ ၼေႃႈ ဢၼ်ၼႆႉၶႃႈ ၼေႃႈ ၶၢမ်ႇတၢင်းယၢပ်ႇ တၢင်းပိုတ်ႇတုၵ်ႉၶသၢင်းလႄႈ တၢင်းၸဵပ်းတၢင်းသႅပ်ႇ ဢၼ်ၼႆႉၶႃႈ ဢၼ်ၼႆႉႁဝ်းၶႃႈလူဝ်ႇႁူႉ သဝ်လၵ်းဝႃးမိုဝ်း။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 38 သမ်ႉမီးဝႆႉၸိူင်ႉႁိုဝ် ၵေႃႉဢၼ်ဢမ်ႇႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေလႄႈ ၸွမ်းပႃႈလင်ၵဝ်ၼၼ်ႉ ဢမ်ႇၵိုင်ႇဢမ်ႇထိုၵ်းၵၼ်တင်းၵဝ်ၶဝ်ဝႃႈ ဢမ်ႇၵိုင်ႇဢမ်ႇထိုၵ်းၵၼ်တင်းၸဝ်ႈယေႇသုၶဝ်ဝႃႈ ပီႈၼွင်ႉၶဝ်။ ႁဝ်းၶႃႈဝူၼ်ႉတူၺ်းလီလီၶႃႈလူး။ ပေႃးဝႃႈႁဝ်းၶႃႈဢမ်ႇႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပႃႈလင်မၼ်းၸဝ်ႈၸိုင် ႁဝ်းၶႃႈဢမ်ႇၵိုင်ႇထိုၵ်းၸဝ်ႈယေႇသုၶႃႈ။ ပေႃးဝႃႈႁဝ်းၶႃႈၶႂ်ႈပဵၼ်ၵေႃႉဢၼ်ၵိုင်ႇထိုၵ်းၵၼ်တင်းၸဝ်ႈယေႇသု ၵိုင်ႇထိုၵ်းလႆႈပဵၼ်တပႄးၸဝ်ႈယေႇသုဝႃႈၼႆၸိုင် ႁဝ်းၶႃႈတေလႆႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇယဝ်ႉ ပီႈၼွင်ႉၶဝ် ၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇတွင်းလီလီၶႃႈ။ ႁဝ်းၶႃႈလူဝ်ႇပဵၼ်ၵေႃႉႁၢပ်ႇဢဝ်သဝ်လၵ်းဝႃးမိုဝ်း ၸင်ႇၵိုင်ႇထိုၵ်းပဵၼ်တပႄးၸဝ်ႈယေႇသုၶႃႈ ပီႈၼွင်ႉၶဝ်။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 16 ၶေႃႈ 24 သမ်ႉမီးထႅင်ႈ ၼေႃႈ။ မိူဝ်ႈၼၼ်ႉ ၸဝ်ႈယေႇသုလၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ ၼႆ ၵမ်းၼႆႉၸဝ်ႈယေႇသုလၢတ်ႈယဝ်ႉ။ ၸဝ်ႈယေႇသုလၢတ်ႈၸိူင်ႉႁိုဝ်ၵမ်းၼႆႉ ပေႃးသေၵေႃႉသေၵူၼ်း ၶႂ်ႈမီးဢလူဝ်ႇ ၶႂ်ႈၸွမ်းပႃႈလင်ၵဝ်ၸိုင် ႁႂ်ႈမၼ်းပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇသေလႄႈ ႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေ ၸွမ်းပႃႈလင်ၵဝ်တႃႉ ဝႃႈၼႆၶႃႈ ပီႈၼွင်ႉၶဝ်။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသု။ ၵမ်းၼႆႉ ပေႃးဝႃႈႁဝ်းၶႃႈ ၶႂ်ႈၸွမ်းပႃႈလင်မၼ်းၸဝ်ႈ ၶႂ်ႈႁဵတ်းတပႄးမၼ်းၸဝ်ႈ ၶႂ်ႈၶၢမ်ႇပဵၼ်တပႄးၸဝ်ႈယေႇသုဝႃႈၼႆၸိုင် ႁဝ်းၶႃႈတေလႆႈပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇၶဝ်ဝႃႈ။ မိူဝ်ႈပတ်းပူၼ်ႉမႃးႁဝ်းသွၼ် ႁဝ်းၶႃႈလႆႈသွၼ်မႃး ႁဝ်းၶႃႈတေလႆႈၸုၼ်ႉ တေလႆႈပႄႇ တေလႆႈပႅတ်ႈ ဢလူဝ်ႇသၼ်ႇတႃႉတူဝ်ၸဝ်ႈၵဝ်ႇ ဢၼ်ဝႃႈ ၸႃႇတိပၵတိ။ ႁဝ်းၶႃႈတေလႆႈၸုၼ်ႉပႅတ်ႈ ၸႃႇတိပၵတိၵူၼ်းဢေႃႈ။ ၵမ်းၼႆႉ ၸႃႇတိပၵတိၵူၼ်းတင်း ၸႃႇတိပၵတိဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၼႆဝႃႈ ႁဝ်းၶႃႈတေလႆႈပႄႇပႅတ်ႈ ဢလူဝ်ႇတူဝ်ၸဝ်ႈၵဝ်ႇ။ ဢလူဝ်ႇႁဝ်းၶႃႈတႄႉ ႁဝ်းၶႃႈႁူႉၵႂႃႇ၊ ဢလူဝ်ႇႁဝ်းၶႃႈတႄႉ ႁဝ်းၶႃႈၶႂ်ႈၸွမ်းၸႃႇတိၵူၼ်းၵူၺ်း ၼေႃႈ၊ ၸႃႇတိပၵတိတူဝ်ၸဝ်ႈၵဝ်ႇဝႆႉ ႁဝ်းၶႃႈၶႂ်ႈၸွမ်းၼၼ်ႉၵူၺ်း။ ၵူၺ်းၵႃႈ မၼ်းၸဝ်ႈဝႃႈ ဢမ်ႇလႆႈၸွမ်းယဝ်ႉ၊ တေလႆႈၸုၼ်ႉယဝ်ႉ၊ တေလႆႈပႄႇယဝ်ႉ၊ တေလႆႈပႅတ်ႈယဝ်ႉ ဢလူဝ်ႇတူဝ်ၸဝ်ႈၵဝ်ႇ။ ၸႃႇတိပၵတိၸဝ်ႈၵဝ်ႇၼၼ်ႉ တေလႆႈၸုၼ်ႉပႅတ်ႈလႄႈ တေလႆႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေလႄႈ ၸွမ်းၶႃႈဝႃႈ ပီႈၼွင်ႉၶဝ်ၼေႃႈ။ လီၶႃႈယဝ်ႉ။ ၵမ်းၼႆႉ ၵႃႈၼႂ်းၵျၢမ်း လိၵ်ႈဢေႃးဝႃႇတ ၵႃႇလတီႇ မၢႆ 5 ၶေႃႈ 24 တေႃႇ 26 သမ်ႉမီးဝႆႉထႅင်ႈၸိူင်ႉႁိုဝ်။ ၶဝ်ၸိူဝ်းဢၼ်ၸၢပ်ႈၸႅင်ႈၵၼ်တင်းၸဝ်ႈယေႇသုၶရိၸ်ႈၼၼ်ႉ ဢဝ်ၸႃႇတိပၵတိ ဢိၵ်ႇတင်း ၸႂ်ဢလူဝ်ႇသၼ်ႇတႃႉ ၸႃႇတိပၵတိ ယၢၼ်ႉတွၵ်ႇဝႆႉ ၵႃႈၼိူဝ်သဝ်လၵ်းဝႃးမိုဝ်းယဝ်ႉဢေႃႈ။ ပေႃးႁဝ်းဢသၢၵ်ႈလိပ်း ၵွပ်ႈပိူဝ်ႈဝိၺိၺ်ႇၸဝ်ႈၸိုင် ဢွၼ်ၵၼ်ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈတႃႉႁဝ်း။ ဢွၼ်ၵၼ်ဝႄႈပႅတ်ႈတၢင်းဢၼ်ၸႂ်ၸပ်းၸႂ်ၸွႆး လွင်ႈတၢင်းဢၼ်သႃႇၸွတ်ႇႁူင်ႁၢင်ႈ ဢၼ်ပဵၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်၊ တၢင်းဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႇၵၼ်ၵၼ် ဝႆႉတၢင်းၽိတ်းတေႃႇၵၼ် ယႃႉယုၵ်ႉၵၼ်၊ တၢင်းဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၼင်ႇၵၼ်ၵၼ် သီႇၵႄႉႁႄႉတႃတေႃႇၵၼ် ၸိူဝ်းၼၼ်ႉ ပႅတ်ႇတႃႉႁဝ်း ၼႃႇ။ ဢၼ်ၼႆႉ ၸႃႇတိပၵတိၼၼ်ႉ မိူဝ်ႈၵႆႈႁဝ်းၶႃႈငိၼ်းၵႂႃႇဝႃႈ ႁဝ်းၶႃႈတေလႆႈၸုၼ်ႉဢဝ် တေလႆႈပႄႇ တေလႆႈပႅတ်ႈ ၸႃႇတိပၵတိဢဝ်။ ဢလူဝ်ႇသၼ်ႇတ ၸႃႇတိပၵတိၼၼ်ႉ ႁဝ်းၶႃႈဢဝ်ယၢၼ်ႇတွၵ်ႇဝႆႉၵႃႈၼိူဝ်သဝ်လွၵ်းဝႃးမိုဝ်းၶဝ်ဢႃႈ ၼေႃႈ။ ႁဝ်းၶႃႈတေလႆႈဢဝ်တွၵ်ႇဝႆႉၼိူဝ်သဝ်လွၵ်းဝႃးမိုဝ်းၶႃႈ ၼေႃႈ။ ႁဝ်းၸုၼ်ႉပႅတ်ႈၶႃႈ ဢမ်ႇလူဝ်ႇမီးၶႃႈ။ ႁဝ်းၶႃႈလူဝ်ႇပဵၼ်ၵေႃႉဢၼ်ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈ ၼေႃႈ ဝိၺိၺ်ႇမူတ်းၸၢင်ႇၸဝ်ႈ။ မိူၼ်ၸိူင်ႉၼင်ႇ ၸႃႇတိပၵတိ ၸိူင်ႉႁိုဝ်လၢတ်ႈဝႆႉၼႃႇ လွင်ႈတၢင်းသႃႇၸွတ်ႇႁူင်ႁၢင်ႈဝႃႈ ၼေႃႈ သႃႇၸွတ်ႇႁူင်ႁၢင်ႈ ၼေႃႈ ဢၼ်ပဵၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ဝႃႈ ၼေႃႈ သမ်ႉထႅင်ႈ ဝႆႉတၢင်းၽိတ်းတေႃႇၵၼ်ဝႃႈ ၼေႃႈ ယႃႉယုၵ်ႉၵၼ်ဝႃႈ သီႇၵႄႉႁႄႉတႃတေႃႇၵၼ် ၸိူဝ်းၼႆႉ ႁဝ်းၶႃႈတေဢမ်ႇလႆႈမီးၶႃႈ။ ဝူၼ်ႉတူၺ်းလီလီၶႃႈ ပီႈၼွင်ႉၶဝ်။ ႁဝ်းၶႃႈၸိူဝ်းဝႃႈ ႁဝ်းၶႃႈပဵၼ်တပႄးၸဝ်ႈယေႇသုယဝ်ႉ ဢၼ်ဝႃႈၼၼ်ႉ ၸွင်ႇႁဝ်းၶႃႈ မီးတၢင်းဢၼ်သႃႇၸွတ်ႇႁူင်ႁၢင်ႈယူႇႁိုဝ်။ ၸႂ်ဢၼ်ၶႂ်ႈမုင်ႈၶႂ်ႈမႅၼ်ႈ ၼေႃႈ ၶႂ်ႈမီးတၢင်းဢၼ်သႃႇၸွတ်ႇႁူင်ႁၢင်ႈ ၶႂ်ႈႁႂ်ႈပိူၼ်ႈဢထၢင်ႇယႂ်ႇ ၸွင်ႇႁဝ်းၶႃႈမီးၸႂ်ၸိူင်ႉၼင်ႇၼိုင်ႈ။ ၸွင်ႇႁဝ်းၶႃႈမီးၸႂ်ဢၼ်ဝႆႉတၢင်းၽိတ်းတေႃႇၵၼ်ႁိုဝ်။ ၵေႃႉၼိုင်ႈလႄႈၵေႃႉၼိုင်ႈ ဝႆႉတၢင်းၽိတ်းတေႃႇၵၼ်ႁိုဝ်။ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ ယႃႉယုၵ်ႉၵၼ်ႁိုဝ်။ ပဵၼ်တပႄးၸဝ်ႈယူႇယႃႇယႃႇ ႁဝ်းၶႃႈယႃႉယုၵ်ႉၵၼ်။ တပႄးၸဝ်ႈၼင်ႇၵၼ်ၵၼ် ယႃႉယုၵ်ႉၵၼ်ၵေႃႈမီးၶႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼၼ်ႉတိုၼ်းလႆႈမီးၶႃႈ ၼေႃႈ။ ပေႃးပဵၼ်တပႄးၸဝ်ႈယေႇသုၸိုင် တိုၼ်းလႆႈမီးၸိူင်ႉၼႆၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ သီႇၵႄႉႁႄႉတႃတေႃႇၵၼ်ဝႃႈ မိူၼ်ဝႃႈ ၵုင်ႇပႅင်ႇၶိၼ်း ၼေႃႈ ပႅင်ႇၵၼ်ၶႃႈၼေႃႈ ၼႃႇ ပႅင်ႇၵၼ် ဢမ်ႇလူဝ်ႇဢမ်ႇၵဵတ်ႉၵၼ် ဢမ်ႇၼႃႇလူဝ်ႇပိူၼ်ႈ ၼေႃႈ ဢမ်ႇၼႃႇလူဝ်ႇၵိုၼ်း သီႇၵႄႉႁႄႉတႃတေႃႇၵၼ် ၼေႃႈ ဢမ်ႇႁွင်ႉၵၼ် ဢမ်ႇႁႃၵၼ် ဢမ်ႇဢွၵ်ႇၵၼ် ၽိတ်းၵၼ် ၼေႃႈ ဢၼ်ၸိူဝ်းၼႆႉ တေဢမ်ႇလႆႈမီးၶႃႈဝႃႈ တေဢမ်ႇလႆႈမီးၶႃႈဝႃႈၼေႃႈ။ ၶႃႈ ထႅင်ႈထႅင်ႈ ႁဝ်းၶႃႈတေလႆႈႁၼ်ၵၼ်ၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 2 ၶေႃႈ 20။ ၵဝ်လႆႈၶၢမ်ႇတၢႆလူၺ်ႈၵၼ်တင်းၸဝ်ႈၶရိတ်ႈ ၵႃႈၼိူဝ်သဝ်လွၵ်းဝႃးမိုဝ်းၼၼ်ႉယဝ်ႉ။ ၵဝ်တၢႆယဝ်ႉ ၵူၺ်းၵႃႈ ၸဝ်ႈၶရိတ်ႈလိပ်းယူႇၵႃႈၼႂ်းၵဝ်ဢေႃႈ။ ဢသၢၵ်ႈဢၼ်ၵဝ်လိပ်းၼႂ်းတူဝ်ၶိင်းၼႆႉ တႄႇယူႇၵွပ်ႈပိူဝ်ႈတၢင်းဢၼ်ယုမ်ႇမၢတ်ႈ လုၵ်ႈၽြႃးပဵၼ်ၸဝ်ႈဢၼ်ႁၵ်ႉၵဝ်လႄႈ ဢဝ်တူဝ်ၸဝ်ႈၵဝ်ႇၸုၼ်ႉပႅတ်ႈပုၼ်ႈၵဝ်ၼၼ်ႉဢေႃႈ ၼႆၶႃႈဝႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈပေႃးလုၶႃႈ။ မၼ်းၸဝ်ႈဝႃႈၸိူင်ႉႁိုဝ် ၵဝ်လႆႈၶၢမ်ႇတၢႆလူၺ်ႈၵၼ်တင်းၸဝ်ႈၶရိတ်ႈယဝ်ႉဝႃႈ။ မၼ်းမၢတ်ႈတူဝ်မၼ်းၶၢမ်ႇတၢႆလူၺ်ႈၵၼ်တင်းၸဝ်ႈယေႇသုၶရိတ်ႈ ၵႃႈၼိူဝ်သဝ်လွၵ်းဝႃးမိုဝ်းယဝ်ႉ။ ၶၢမ်ႇတၢႆယဝ်ႉ မၼ်းတၢႆယဝ်ႉ ၼိူဝ်သဝ်လွၵ်းဝႃးမိုဝ်းယဝ်ႉ။ ၵူၺ်းၵႃႈ မၼ်းဢသၢၵ်ႈလိပ်း လွင်ႈတၢင်းမၼ်းဢသၢၵ်ႈလိပ်းယူႇယၢမ်းၼႆႉ တေႃႈလဵဝ်ၼႆႉ မၼ်းဢသၢၵ်ႈလိပ်းၼႂ်းၸဝ်ႈၶရိတ်ႈ ဢသၢၵ်ႈလိပ်းၼႂ်းၸဝ်ႈၶရိတ်ႈ။ ၸႃႇတိပၵတိဢၼ်ၵဝ်ႇၼၼ်ႉ တၢႆယဝ်ႉ တၢႆၼိူဝ်သဝ်လွၵ်းဝႃးမိုဝ်းယဝ်ႉ။ ၵူၺ်းၵႃႈ မၼ်းၶိုၼ်းမီးဝိၺိၺ်ႇပၵတိဢၼ်မႂ်ႇ ၼႂ်းၸဝ်ႈၶရိတ်ႈ။ မိူၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ် ၼႃႇ။ ဢတိတ်ႉတူဝ်ႇ ဢတႅတ်ႉတႃႇ ဢၼ်ဝႃႈၼၼ်ႉ ၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်ဝႃႈၼၼ်ႉၼႆဢေႃႈ ပီႈၼွင်ႉၶဝ်။ ၸူဝ်ႈတႃႇဢသၢၵ်ႈဢၼ်မႂ်ႇ ဢၼ်ဝႃႈၼၼ်ႉ ပဵၼ်တၢင်းဢၼ်ဢဝ်တၢင်းဢၼ်ၵဝ်ႇတၢႆပႅတ်ႈ လူႉပႅတ်ႈ ၼေႃႈ သေလႄႈ ႁဝ်းၶႃႈ ဢသၢၵ်ႈလိပ်း ၼႂ်းၸူဝ်ႈတႃႇဢသၢၵ်ႈဢၼ်မႂ်ႇ ၵႃႈၼႂ်းၸဝ်ႈယေႇသုၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇႁူႉၶႃႈၼေႃႈ။ ႁဝ်းၶႃႈတွင်းလီလီၶႃႈ။ ႁဝ်းၶႃႈဢသၢၵ်ႈလိပ်း ၵႃႈၼႂ်းၸဝ်ႈယေႇသု ၼေႃႈ။ သမ်ႉထႅင်ႈ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 6 ၶေႃႈ 14 လိူဝ်သေၼႂ်းသဝ်လၵ်းဝႃးမိုဝ်း ၸဝ်ႈယေႇသုၶရိတ်ႈၼၼ်ႉ ယႃႇပေႁႂ်ႈၵဝ်လႆႈမီးတၢင်းဢၼ်ဢုပ်ႇမၢဝ်း ၼႂ်းလွင်ႈတၢင်းသေၸိူဝ်ႉသေပိူင်သေၵမ်း။ ၵႃႈတီႈသဝ်လၵ်းဝႃးမိုဝ်းၼၼ်ႉ လေႃးၵၼႆႉ လႆႈၶၢမ်ႇတၢင်းဢၼ်ယၢၼ်ႉတွၵ်ႇပုၼ်ႈၵဝ်ဢေႃႈ။ ၵဝ်ၵေႃႈၶၢမ်ႇတၢင်းဢၼ်ယၢၼ်ႉတွၵ်ႇပုၼ်ႈလေႃးၵၼႆႉဢေႃႈ။ ၼႆႉၵေႃႈပဵၼ်ၶေႃႈၵႂၢမ်းၸဝ်ႈပေႃးလု။ ၸဝ်ႈပေႃးလုလၢတ်ႈၸိူင်ႉႁိုဝ် ၼႂ်းသဝ်လၵ်းဝႃးမိုဝ်းၸဝ်ႈယေႇသုၶရိတ်ႈၼၼ်ႉ ၵဝ်လႆႈမီးတၢင်းဢၼ်ဢုပ်ႇမၢဝ်း လွင်ႈတၢင်းၵူႈၸိူဝ်ႉၵူႈပိူင် ဢုပ်ႇမၢဝ်းၼႂ်းသဝ်လၵ်းဝႃးမိုဝ်းၵူၺ်းၶႃႈ။ ဢုပ်ႇမၢဝ်းၵွပ်ႈပိူဝ်ႈသဝ်လၵ်းဝႃးမိုဝ်းၸဝ်ႈယေႇသုၶႃႈ။ ၵွပ်ႈပိူဝ်ႈသင် ၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ တၢင်းမုင်ႈမွင်းႁဝ်းၶႃႈ ၼေႃႈ မီးၼႂ်းသဝ်လၵ်းဝႃးမိုဝ်းၸဝ်ႈယေႇသု ဢၼ်ၶၢမ်ႇတၢႆပုၼ်ႈႁဝ်းၶႃႈၼၼ်ႉ။ ၵွပ်ႈပိူဝ်ႈၼႆ ၸင်ႇဝႃႈ လိူဝ်သေၼႂ်းသဝ်လၵ်းဝႃးမိုဝ်းၼၼ်ႉ ၵဝ်ၸဝ်ႈယေႇသုၼၼ်ႉ ၵဝ်ဢမ်ႇမီးတၢင်းဢၼ်ဢုပ်ႇမၢဝ်းသင်၊ ၵဝ်ဢမ်ႇမီးတၢင်းမူၼ်ႈတၢင်းပဵၼ်၊ ၵဝ်ဢမ်ႇဢဝ်ၵုင်ႇသင်ၶႃႈ၊ ၵဝ်ဢမ်ႇဢဝ်ၵုင်ႇဢဝ်မူၼ်ႈသင်၊ ၵဝ်ဢဝ်ၵုင်ႇဢဝ်မူၼ်ႈ ၼႂ်းသဝ်လၵ်းဝႃးမိုဝ်းၸဝ်ႈယေႇသုၵူၺ်းၶႃႈ ၼေႃႈ။ လေႃးၵၼႆႉ လႆႈၶၢမ်ႇတၢင်းဢၼ်တွၵ်ႇယၢၼ်ႉပုၼ်ႈၵဝ်ယဝ်ႉ၊ ၵဝ်ၵေႃႈလႆႈၶၢမ်ႇတၢင်းဢၼ်တွၵ်ႇယၢၼ်ႉပုၼ်ႈလေႃးၵၼႆႉယဝ်ႉ။ လႆႈၸုၼ်ႉၼေႃႈ၊ လႆႈၸုၼ်ႉပႅတ်ႈတင်းမူတ်းဢေႃႈ ၼေႃႈ၊ လႆႈၸုၼ်ႉပႅတ်ႈ ၵႃႈဢၼ်မီးသေလႄႈ လႆႈၸွမ်းပလၢင်ႇၸဝ်ႈယေႇသု ပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇၶႃႈ ၼႆၶႃႈ။ သမ်ႉလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 1 ၶေႃႈ 18။ လွင်ႈမၼ်းၸမ်ႉ ပုၼ်ႈၶဝ်ၸိူဝ်းဢၼ်ႁွတ်ႈထိုင်တၢင်းဢၼ်လူႉဢၼ်သုမ်းၼၼ်ႉ တြႃးသဝ်လၵ်းဝႃးမိုဝ်းၼႆႉ ပဵၼ်ဢၼ်ငိူဝ်ႈသေၵေႃႈ ပုၼ်ႈႁဝ်းၸိူဝ်းဢၼ်ႁွတ်ႈထိုင်တၢင်းၵႄႇၸွတ်ႇၼၼ်ႉၸမ်ႉ ပဵၼ်တၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ သဝ်လၵ်းဝႃးမိုဝ်းၸဝ်ႈယေႇသုၼႆႉ ပဵၼ်တၼ်းၶူဝ်းၶႃႈ။ ပီႈၼွင်ႉၶဝ် တၼ်းၶူဝ်း တွင်းလီလီၶႃႈၼေႃႈ။ ပုၼ်ႈတႃႇၶဝ်ၸိူဝ်းဢၼ်သုမ်းၼၼ်ႉၼႃႇ ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉ ၸိူဝ်းဢၼ်ဢမ်ႇပႆႇႁပ်ႉဢဝ်ၸဝ်ႈယေႇသုၼၼ်ႉၼေႃႈ ဢၼ်ၼၼ်ႉၸိုင် ပဵၼ်ၶဝ်ၸိူဝ်းဢၼ်သုမ်းၶႃႈ။ ပုၼ်ႈၶဝ်ၸိူဝ်းၼၼ်ႉ ပုၼ်ႈၶဝ်ၸိူဝ်းဢၼ်သုမ်းၸိူဝ်းၼၼ်ႉ သဝ်လၵ်းဝႃးမိုဝ်းၼႆႉ ပဵၼ်ဢၼ်ငိူဝ်ႈ ၶဝ်ႁွင်ႉဝႃႈဢၼ်ငိူဝ်ႈၼေႃႈ ဢၼ်ႁူၺ်ႇဢၼ်ႁၢင်ႈၼေႃႈ သဝ်လၵ်းမိုဝ်းၼႆႉ ဢၼ်ႁူၺ်ႇဢၼ်ႁၢင်ႈၼေႃႈ ၶဝ်ဢမ်ႇႁပ်ႉဢဝ်။ ၵူၺ်းၵႃႈ ပုၼ်ႈႁဝ်းၶႃႈၸိူဝ်းဢၼ်ႁွတ်ႈထိုင်တၢင်းၵႄႇၸွတ်ႇ ႁဝ်းၶႃႈၸိူဝ်းဢၼ်လႆႈတၢင်းၵႄႇၸွတ်ႇၼႆႉၸမ်ႉ ပဵၼ်တၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ပဵၼ်တၼ်းၶူဝ်းၽြႃးပဵၼ်ၸဝ်ႈ။ သဝ်လၵ်းဝႃးမိုဝ်းၼႆႉၸိုင် ပဵၼ်တၼ်းၶူဝ်းႁဝ်းၶႃႈၶႃႈ ပီႈၼွင်ႉၶဝ်။ ႁဝ်းၶႃႈတွင်းလီလီၶႃႈၼႃႇ သဝ်လၵ်းဝႃးမိုဝ်းၼႆႉ ပဵၼ်တၼ်းၶူဝ်းႁဝ်းၶႃႈၼေႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ဢေႇၽႅတ်ႉ မၢႆ 2 ၶေႃႈ 16 မီးဝႆႉဝႃႈၼေႃႈ ႁႂ်ႈလႆႈပဵၼ်ၵူၼ်းမႂ်ႇ ၵေႃႉၼိုင်ႈၼႂ်းမၼ်းၸဝ်ႈ၊ ႁႂ်ႈလႆႈထုၵ်ႇမႅၼ်ႈၵၼ်တင်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသဝ်လၵ်းဝႃးမိုဝ်းၼၼ်ႉသေယဝ်ႉ ႁဵတ်းႁႂ်ႈတၢင်းၽိတ်း တဵတ်ႇယဵၼ်ဢေႃႈ ၼေႃႈ။ ၼႆႉ သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းဢၼ်ႁဵတ်းႁႂ်ႈႁဝ်းၶႃႈ ထုၵ်ႇမေႃၵၼ်ၶိုၼ်းတင်းၽြႃးပဵၼ်ၸဝ်ႈ။ ႁဝ်းၶႃႈႁူႉၵူႈၵေႃႉ ႁဝ်းၶႃႈလႆႈပဵၼ်ယၢၼ်ႇသူႇၵၼ်တင်းၽြႃးပဵၼ်ၸဝ်ႈ၊ ႁဝ်းၶႃႈလႆႈၽၢတ်ႇလႆႈယၢၼ်ၵၼ်တင်းၽြႃးပဵၼ်ၸဝ်ႈမႃး၊ လႆႈၵႆၵၼ်တင်းၽြႃးပဵၼ်ၸဝ်ႈမႃးၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ ၼင်ႇႁိုဝ်တေလႆႈၶိုၼ်းပဵၼ်တၢင်းဢၼ် reconciliation ပဵၼ်တၢင်းဢၼ်ၶိုၼ်းႁဵတ်းမိၵ်ႉသႃႇယႃႉ လူၺ်ႈၵၼ်တင်းပေႃႈၽြႃးပဵၼ်ၸဝ်ႈ၊ တေလႆႈၶိုၼ်းထုၵ်ႇမႅၼ်ႈၵၼ်ၶိုၼ်းတင်းၽြႃးပဵၼ်ၸဝ်ႈၼၼ်ႉ သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းဢၼ်ႁဵတ်းပၼ်ႁဝ်းၶႃႈယဝ်ႉ။ မိူၼ်ဝႃႈ တၢင်းတၢႆၸဝ်ႈယေႇသုၼၼ်ႉၸိုင် ပဵၼ်တၢင်းဢၼ်ႁဵတ်းႁႂ်ႈႁဝ်းၶႃႈ ထုၵ်ႇမႅၼ်ႈၵၼ်တင်းၽြႃးပဵၼ်ၸဝ်ႈ။ သဝ်လၵ်းဝႃးမိုဝ်းၸဝ်ႈယေႇသုၼႆႉ ႁဵတ်းႁႂ်ႈတၢင်းၽိတ်းႁဝ်းၶႃႈ တၢတ်ႇယဵၼ်ၵႂႃႇယဝ်ႉၼေႃႈ၊ တဵတ်ႇယဵၼ်ၵႂႃႇၶႃႈယဝ်ႉ။ ႁဝ်းၶႃႈမီးတၢင်းၽိတ်းၵၼ်တင်းၸဝ်ႈၽြႃးပဵၼ်ၸဝ်ႈယဝ်ႉၼေႃႈ၊ ႁဝ်းၶႃႈလႆႈမီးတၢင်းဢၼ်ထုၵ်ႇမႅၼ်ႈၵၼ်ၶိုၼ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသဝ်လၵ်းဝႃးမိုဝ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် မိူဝ်ႈၼႆႉ သဝ်လၵ်းဝႃးမိုဝ်း ႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇၼၼ်ႉ ဝႃႈပွင်ႇဢီႈသင် ဢၼ်ဝႃႈၼႆၵမ်းၼႆႉ ႁူဝ်ႁုပ်ႈမၼ်းတေမႃးၸိူင်ႉၼႆၶႃႈယဝ်ႉၼေႃႈ။ ဢဝ်ၵႂႃႇသွၼ်ဢဝ် သဝ်လၵ်းဝႃးမိုဝ်း ဢၼ်ၸဝ်ႈယေႇသုႁၢပ်ႇ ၶိုၼ်ႈၵႂႃႇၼိူဝ်လွႆၵွင်းၵေႃးၶူဝ် ၶၢမ်ႇတၢင်းတွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း၊ ၶၢမ်ႇၸုၼ်ႉဢသၢၵ်ႈမၼ်းၸဝ်ႈ၊ ၶၢမ်ႇသွၼ်းလေႃႇလိူတ်ႈမၼ်းၸဝ်ႈ ၼိူဝ်သဝ်လၵ်းဝႃးမိုဝ်းၼၼ်ႉၸိုင် ပဵၼ်လွင်ႈတၢင်းဢၼ်ဝႃႈ ၼိုင်ႈ ၸုၼ်ႉပႅတ်ႈၸႃႇတိပၵရိတူဝ်ၸဝ်ႈၵဝ်ႇ။ ႁဝ်းၶႃႈလူဝ်ႇပွင်ႇယဝ်ႉ ၶေႃႈၵႂၢမ်းမၼ်းဝႃႈ ၸဝ်ႈယေႇသုဝႃႈ တေလႆႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းပလၢင်ႇမၼ်းၸဝ်ႈ ဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ၼိုင်ႈ ႁဝ်းၶႃႈတေလႆႈၸုၼ်ႉပႅတ်ႈၸႃႇတိပၵရိတူဝ်ၸဝ်ႈၵဝ်ႇလႄႈ ၸွမ်းပလၢင်ႇၸဝ်ႈယေႇသု။ ႁဝ်းၶႃႈလူဝ်ႇတွင်းလီလီၶႃႈ။ ပေႃးဝႃႈႁဝ်းၶႃႈ ၶႂ်ႈပဵၼ်တပႄးၸဝ်ႈယေႇသု ၸႅတ်ႈၸႅတ်ႈမၢၼ်ႇမၢၼ်ႇ ဢွၵ်ႇမႃးၼႆၸိုင် ႁဝ်းၶႃႈတေလႆႈၸုၼ်ႉပႅတ်ႈၸႃႇတိပၵရိတူဝ်ၸဝ်ႈၵဝ်ႇယဝ်ႉ ပီႈၼွင်ႉၶဝ်။ သွင် ႁဝ်းၶႃႈတေလႆႈပဵၼ်ၵေႃႉဢၼ်ၶၢမ်ႇပုၼ်ႈပိူၼ်ႈ ႁႂ်ႈပိူၼ်ႈလႆႈၶျၢမ်းသႃႇ။ ၸဝ်ႈယေႇသု ၶၢမ်ႇပုၼ်ႈႁဝ်းၶႃႈ၊ ၶၢမ်ႇတၢင်းတွၵ်ႇၼိူဝ်သဝ်လၵ်းဝႃးမိုဝ်းပုၼ်ႈႁဝ်းၶႃႈ၊ ၶၢမ်ႇတၢင်းသွၼ်းလေႃႇလိူတ်ႈမၼ်းၸဝ်ႈပုၼ်ႈႁဝ်းၶႃႈ၊ ၶၢမ်ႇတၢႆပုၼ်ႈႁဝ်းၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸိုင်ပဵၼ်တပႄးၸဝ်ႈယေႇသုၼႆၵေႃႈ ပေႃးဝႃႈႁဝ်းၶႃႈႁၢပ်ႇသဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇၸဝ်ႈယေႇသုႁၢပ်ႇသဝ်လၵ်းဝႃးမိုဝ်းမၼ်းၸဝ်ႈၼၼ်ႉၸိုင် ႁဝ်းၶႃႈၸင်ႇလႆႈတေလႆႈပဵၼ်ၵေႃႉဢၼ်ၶၢမ်ႇပုၼ်ႈပိူၼ်ႈ ႁႂ်ႈပိူၼ်ႈလႆႈၶျၢမ်းသႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈ ၶၢမ်ႇတုၵ်ႉၶ တၢင်းယၢပ်ႇတၢင်းပိုတ်ႇ ၵႂႃႇၵူႈတီႈၵူႈလႅၼ်ၶႃႈ၊ ႁေႃးမွၵ်ႇလၢတ်ႈၶၢဝ်ႇငဝ်းသၢင်းသဵဝ်ႈပျေႃႇ ႁႂ်ႈပိူၼ်ႈပေႃးလႆႈႁူႉ လႆႈငိၼ်း လႆႈထွမ်ႇ လႆႈႁပ်ႉ လႆႈဢဝ်သေလႄႈ လႆႈတၢင်းၵႄႇၶျွတ်ႈၼၼ်ႉ။ ဢၼ်ၼႆႉၵေႃႈ ႁဝ်းၶႃႈ ၶၢမ်ႇတုၵ်ႉၶ တၢင်းယၢပ်ႇတၢင်းပိုတ်ႇလႄႈ ၵႂႃႇ ဢၼ်ၼႆႉၶႃႈလႆႈႁဵတ်း ႁဝ်းၶႃႈလႆႈႁဵတ်းၶႃႈၼေႃႈ။ သမ်ႉထႅင်ႈ သၢမ် ပဵၼ်တၢင်းဢၼ်လွတ်ႈဢပျတ်ႈ။ သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းဢၼ်လွတ်ႈဢပျတ်ႈ။ ပေႃးဝႃႈႁဝ်းၶႃႈႁၼ်သဝ်လၵ်းဝႃးမိုဝ်းၼႆႉ ႁဝ်းၵေႃႈလူဝ်ႇႁူႉ လွင်ႈဢၼ်ဝႃႈ ဢေႃႈ သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းဢၼ်ပွႆႇလွတ်ႈဢပျတ်ႈႁဝ်း။ ပေႃးဝႃႈႁဝ်း တေႃႈလဵဝ်ၼႆႉ ႁဝ်းၶႃႈတေယၢမ်ႈလႆႈႁၼ်ၶႃႈၼေႃႈ မီးတင်းၼမ်။ ဢူဝ်ႈ လိူဝ်လွႆၵေႃႈ ပုၵ်းဝႆႉ သဝ်လၵ်းဝႃးမိုဝ်းၼေႃႈ။ ဢူဝ်ႈ တီႈၵျွင်းႁဝ်းၶႃႈ ၵျွင်းႁဵတ်းဝတ်ႉၵူဝ်းၵွႆႇၽြႃးႁဝ်းၶႃႈ ႁဝ်းၶႃႈဝႃႈ ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၼႆၵေႃႈ ႁဝ်းၶႃႈ သင်ဝႆႉ ပုၵ်းဝႆႉ ၼိူဝ်ၸိၵ်းၸွမ်မၼ်းၼၼ်ႉ မီးသဝ်လၵ်းဝႃးမိုဝ်း ၼေႃႈ။ တီႈႁိူၼ်းႁဝ်းၶႃႈၵေႃႈ မီးသဝ်လၵ်းဝႃးမိုဝ်းၶႃႈ ၼေႃႈ။ ၵူႈတီႈၵူႈလႅၼ်ၶႃႈ ႁဝ်းႁၼ် ႁဝ်းၶႃႈႁၼ်သဝ်လၵ်းဝႃးမိုဝ်း ၵူႈတီႈၵူႈလႅၼ်ၶႃႈ။ တေႃႈလဵဝ်ၼႆႉ ႁဝ်းၶႃႈႁဵတ်းသွႆးၸူဝ်ႈၼႆႉ ႁဝ်းႁွႆႈၶူဝ်းၵေႃႈမီးၶႃႈ ၼေႃႈ။ ဢူဝ်ႈ သဝ်လၵ်းဝႃးမိုဝ်းၼႆႉ ၶႂ်ႈမီးဝႆႉၵူႈတီႈၵူႈလႅၼ်ၼေႃႈ။ မၼ်းၶႂ်ႈဝႃႈပွင်ႇသင်ၶႃႈလႃႇ။ ပေႃးႁၼ်သဝ်လၵ်းဝႃးမိုဝ်းလူင် မၼ်းဝႃႈ ဢူဝ်ႈ သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းႁဵတ်းႁႂ်ႈဢပျတ်ႈၵဝ်လွတ်ႈ ႁဵတ်းႁႂ်ႈဢပျတ်ႈၵဝ်သဵင်ႈၵႂႃႇ ၼေႃႈ။ ၼႆႉပဵၼ်လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဢပျတ်ႈႁဝ်း။ ၸဝ်ႈယေႇသု ၶၢမ်ႇပုၼ်ႈႁဝ်းၶႃႈလႄႈ ႁဝ်းၶႃႈလႆႈလွတ်ႈယဝ်ႉ။ ပဵၼ်တၢင်းဢၼ်လွတ်ႈဢပျတ်ႈၶႃႈဝႃႈ။ ႁဝ်းၶႃႈလူဝ်ႇႁူႉၵမ်းလဵဝ် သဝ်လၵ်းဝႃးမိုဝ်းၼႆႉ ပဵၼ်တၢင်းဢၼ်လွတ်ႈဢပျတ်ႈ။ သီႇ ပဵၼ်တၢင်းဢၼ်ႁဝ်းၶႃႈမုင်ႈမွင်း။ ပေႃးႁၼ်သဝ်လၵ်းဝႃးမိုဝ်းၼႆႉၶႃႈ ပဵၼ်တၢင်းႁဝ်းၶႃႈမုင်ႈမွင်း။ မုင်ႈမွင်းသင်၊ မုင်ႈမွင်းတၢင်းၵႄႇၶျွတ်ႈၼေႃႈ၊ မုင်ႈမွင်းတၢင်းၵႄႇၶျွတ်ႈၼႂ်းၸဝ်ႈယေႇသု။ ၵွပ်ႈပိူဝ်ႈသဝ်လၵ်းဝႃးမိုဝ်းၼႆႉလႄႈ ႁဵတ်းႁႂ်ႈႁဝ်းၶႃႈၶုၵ်းသလႆႈ လွင်ႈဝႃႈ ၸဝ်ႈယေႇသုၶၢမ်ႇတၢႆပုၼ်ႈႁဝ်းလႄႈ ႁဝ်းၶႃႈလႆႈၵတ်းယဵၼ်ၶျၢမ်းသႃႇယဝ်ႉ။ ႁဝ်းၶႃႈလႆႈ တၢင်းမုင်ႈမွင်းႁဝ်းၶႃႈ မီးၵႃႈၼႂ်းၸဝ်ႈယေႇသု ဢၼ်ဝႃႈၼၼ်ႉၶႃႈၼေႃႈ။ သဝ်လၵ်းဝႃးမိုဝ်းၼႆႉ သမ်ႉထႅင်ႈ ပဵၼ်တၢင်းဢၼ်ဢုပ်ႇဝၢဝ်းၶႃႈဢႃႈ၊ ပဵၼ်တၢင်းဢၼ်ဢုပ်ႇဝၢဝ်း ပဵၼ်တၢင်းဢၼ်ဢုပ်ႇဝၢဝ်း ဢၼ်ဝႃႈၼၼ်ႉ မိူၼ်ၸိူင်ႉဝႃႈ ႁဝ်းၶႃႈမီးတၢင်းဢၼ် တေဝႃႈၸိူင်ႉႁိုဝ်ဢႃႈ ၵႂၢမ်းမၢၼ်ႈၶဝ်တေလႆႈ ဢုပ်ႇဝၢဝ်းၼႆႉ ထိုင်ပဵၼ်တၢင်းဢၼ်ဝႃႈ မီးတၢင်းဢၼ်ၵုင်ႇယူႇလႄႈ ၼႆ ဢဝ်ၵုင်ႇဢဝ်မုၼ်ၼႃႇ ၼေႃႈ၊ ဢဝ်ၵုင်ႇဢဝ်မုၼ်ၶႃႈ ၼေႃႈ၊ မီးတၢင်းဢၼ်ဢုပ်ႇဝၢဝ်း ဢဝ်ၵုင်ႇမုၼ်။ ပေႃးႁဝ်းၶႃႈ ၵွပ်ႈပိူဝ်ႈသဝ်လၵ်းဝႃးမိုဝ်းလႄႈ ႁဝ်းၶႃႈမီးတၢင်းဢၼ်ဢုပ်ႇဝၢဝ်း၊ ႁဝ်းၶႃႈမီးတၢင်းဢၼ်ဢဝ်ၵုင်ႇဢဝ်မုၼ်၊ မီးတၢင်းဢၼ်မုင်ႈမႅၼ်ႈ မုင်ႈမႅၼ်ႈၼႂ်းသဝ်လၵ်းဝႃးမိုဝ်းၶႃႈ၊ မုင်ႈမႅၼ်ႈၵွပ်ႈပိူဝ်ႈၸဝ်ႈယေႇသုၶႃႈ။ ၵွပ်ႈမုင်ႈမႅၼ်ႈဢၼ်ဝႃႈၸိူင်ႉႁိုဝ်ၶႃႈ၊ မိူၼ်ၸိူင်ႉႁဝ်းၶႃႈဢဝ်ၵုင်ႇဢဝ်မုၼ်ၶႃႈ။ ဢေႃႈ ႁဝ်းၶႃႈလႆႈမုင်ႈၶႃႈ ၼေႃႈ၊ ႁဝ်းၶႃႈလႆႈ မိူၼ်ၸိူင်ႉဝႃႈ ၵွပ်ႈပိူဝ်ႈၵျေးၸူးၸဝ်ႈယေႇသုလႄႈ ႁဝ်းၶႃႈလႆႈလွတ်ႈ ဝူတ်ႈဢပျတ်ႈတၢမ်ႇတၢင်းတၢႆလႄႈ လႆႈၵတ်းယဵၼ်ၶျၢမ်းသႃႇ။ ႁဝ်းၶႃႈမီးတၢင်းဢၼ် ႁဝ်းၶႃႈမီးတၢင်းဢၼ်ဢုပ်ႇဝၢဝ်း ၼေႃႈ၊ မီးတၢင်းဢၼ်ဢုပ်ႇဝၢဝ်း ႁဝ်းၶႃႈလႆႈလၢတ်ႈၼႄပိူၼ်ႈ ၶႆႈၼႄပိူၼ်ႈ။ တီႈသုတ်းမၼ်း တီႈႁူၵ်းၼႆႉ ပဵၼ်တၼ်းၶူဝ်းဢၼ်ပႄႉၼႅင်ႇၶႃႈဢေႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇတွင်းလီလီ။ သဝ်လၵ်းဝႃးမိုဝ်းၼႆႉၸိုင် ပဵၼ်တၢင်းဢၼ်ႁဝ်းၶႃႈပႄႉၼႅင်ႇ။ ပေႃးဝႃႈႁဝ်းၶႃႈႁပ်ႉဢဝ်သဝ်လၵ်းဝႃးမိုဝ်းၸဝ်ႈယေႇသုလႄႈၵႂႃႇဝႃႈၼႆၸိုင် ႁဝ်းၶႃႈပဵၼ်ၵေႃႉဢၼ်ပႄႉၼႅင်ႇယဝ်ႉ။ ၵွပ်ႈပိူဝ်ႈ သဝ်လၵ်းဝႃးမိုဝ်းၸဝ်ႈယေႇသုၼႆႉ ႁဝ်းၶႃႈပဵၼ်တၢင်းဢၼ်ပႄႉၼႅင်ႇ။ ပႄႉၼႅင်ႇဢီႈသင်၊ ပႄႉၼႅင်ႇမရၼတၢင်းတၢႆ၊ ပႄႉၼႅင်ႇမရၼတၢင်းတၢႆ။ သဝ်လၵ်းဝႃးမိုဝ်းၼၼ်ႉ လႄႇပၼ်ႁဝ်းၶႃႈ လွင်ႈဝႃႈ ႁဝ်းၶႃႈၼႆႉ ပဵၼ်ၵေႃႉဢၼ်ပႄႉၼႅင်ႇမရၼတၢင်းတၢႆယဝ်ႉ ၼေႃႈ။ ပေႃးသဵင်ႈၵႂႃႇယဝ်ႉ ၸူဝ်ႈၼႆႉၸၢတ်ႈၼႆႉ ႁဝ်းၶႃႈတေလႆႈၵႂႃႇမိူင်းၵၢင်ႁၢဝ် မိူင်းၵတ်းယဵၼ်ၶျၢမ်းသႃႇ၊ တေလႆႈထႃႇဝရဢသၢၵ်ႈ ၵႃႈၼႂ်းမိူင်းၽုင်ၵၢင်ႁၢဝ်။ ၼႆႉပဵၼ်တၢင်းဢၼ်ႁဝ်းၶႃႈပႄႉၼႅင်ႇ တၼ်းၶူဝ်းဢၼ်ပႄႉၼႅင်ႇ။ ပီႈၼွင်ႉၶဝ် မိူဝ်ႈၼႆႉ ႁဝ်းၶႃႈလႆႈသွၼ်ဢဝ်ၶႃႈၼေႃႈ၊ တၢင်းဢၼ်ႁပ်ႉဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇၼႆႉ တွင်းဢၼ်ဝႃႈ ႁဝ်းၶႃႈတေလႆႈၸုၼ်ႉပႅတ်ႈ ၸႃႇတိပၵတိလႄႈ ဢဝ်တင်းဝိၺိၺ်ႇပၵတိလႄႈ ၸွမ်းပလၢင်ႇၸဝ်ႈယေႇသု။ ၸိူဝ်ႉၼင်ႇၸဝ်ႈယေႇသု ၸႂ်ႉသွႆႁဝ်းၶႃႈ သုင်ႇတိုဝ်းႁဝ်းၶႃႈၼၼ်ႉ ႁဝ်းၶႃႈၶၢမ်ႇတၢင်းဢၼ်ၸႂ်ႉသွႆသုင်ႇတီႈ ၵူႈၵေႃႉၵူႈၵူၼ်းသေၵမ်း။ ဝၼ်းၼႆႉ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။